တီႈတၢင်းတႂ်ႈၼႆႉ ႁႂ်ႈႁဝ်းၶႃႈမႃးလဵၵ်ႈတီႈၼႆႈၼႆၶႃႈၼေႃႈ။ ဝႃႈႁဝ်းၶႃႈၶႂ်ႈဢဝ်သီၶျွတ်ႉၶႅပ်းႁၢင်ႈမၼ်းၼၼ်ႉ ၶႂ်ႈဢဝ်သီၸိူင်ႉႁိုဝ်ၼႆၶႃႈ ၼႆၶႃႈၼေႃႈ။ မၼ်းတေပပ်ႉပၼ်ၸွမ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ႁဝ်းၶႃႈၵျိူၵ်ႈဢၼ်ၼႆႉၼႆၵေႃႈ ႁဝ်းၶႃႈၶႂ်ႈမႃးပပ်ႉတူၵ်းတႅင်ႇလႆႈထႅင်ႈၼႆၶႃႈၼေႃႈ။ ႁဝ်းၶႃႈၵျိူၵ်ႈဢၼ်ၼႆႉၼႆ ႁႂ်ႈၵေႃႉၶဝ်မႃးလိူၼ်ႈႁႃတူၺ်းတၢင်းၼႆႉၼႆၶႃႈၼေႃႈ။ ပေႃးယဝ်ႉယဝ်ႉၼႆၵေႃႈ ႁႂ်ႈၵေႃႉၶဝ်မႃးလဵၵ်ႈတၢင်းၼႆႉၼႆၶႃႈ တီႈဝႃႈ เสร็จสิ้น ၼႆၶႃႈၼေႃႈ။ သင်ၸိူဝ်ႉဝႃႈမႃးၼၼ်ႉယဝ်ႉၼႆၵေႃႈ ႁႂ်ႈၵေႃႉၶဝ်မႃးလဵၵ်ႈတီႈဝႃႈ เสร็จสิ้น ၼႆၶႃႈ။ ဢေႃႈၶႃႈ ၼႆၶႃႈၼေႃႈ ႁဝ်းၶႃႈတေလႆႈရုပ်ႈၶႅပ်းႁၢင်ႈႁဝ်းမႃးယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸိုဝ်ႈႁဝ်းၵေႃႈတေလႆႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းမီးၼၼ်ႉယဝ်ႉၼႆ ႁႂ်ႈၵေႃႉၶဝ်တဵၵ်းဢဝ်ထႅင်ႈတီႈဝႃႈ တီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉၼႆႉ ပဵၼ်ဢၼ်လွင်ႈၵႄႈတႄႉၼႆၶႃႈၼေႃႈ။ ႁႂ်ႈၵေႃႉၶဝ်သႂ်ႇပၼ်ရႁတ်ႉၽၢၼ်ႇ ႁႂ်ႈၵေႃႉၶဝ်ၼႆၶႃႈ။ ရႁတ်ႉၽၢၼ်ႇတီႈဢၼ်ႁႂ်ႈၵေႃႉၶဝ်လႆႈတွင်းလႆႈၼႆၶႃႈၼေႃႈ။ သႂ်ႇၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ၶဝ်တေသႂ်ႇယွၼ်ႉပိူဝ်ႈရႁတ်ႉၽၢၼ်ႇၼႆၶႃႈ တေဢမ်ႇၼႄႁႂ်ႈၵေႃႉၶဝ်ၼႆၶႃႈ။ ၵူႈၵေႃႉၶဝ်တေဢမ်ႇၼႄႁႂ်ႈၵေႃႉၶဝ်ၼႆၼေႃႈ။ ၶဝ်တေယွၼ်းသႂ်ႇရႁတ်ႉၽၢၼ်ႇၵမ်းၼိုင်ႈၼႆၶႃႈ။ ဢေႃႈၶႃႈ တီႈၼႆႈၼႆႉ ၶဝ်သႂ်ႇရႁတ်ႉၽၢၼ်ႇမၼ်းယဝ်ႉယဝ်ႉၼႆၶႃႈၼေႃႈ။ သင်ၸိူဝ်ႉႁႂ်ႈၵေႃႉၶဝ်သႂ်ႇရႁတ်ႉၽၢၼ်ႇမၼ်းယဝ်ႉယဝ်ႉၼႆၶႃႈ။ သင်ၸိူဝ်ႉၶဝ်ၵူဝ်ဢမ်ႇတွင်းလႆႈၼႆၵေႃႈ ႁႂ်ႈၵေႃႉၶဝ်ထၢႆႇၶႅပ်းႁၢင်ႈမၼ်းဝႆႉၼႂ်းၾူၼ်းႁဝ်းၼႆၶႃႈ။ ႁႂ်ႈၵေႃႉၶဝ် သင်ၸိူဝ်ႉၶဝ်သႂ်ႇယဝ်ႉယဝ်ႉၼႆၵေႃႈ ႁဝ်းၶႃႈမႃးၼႄၵွၼ်ႇတီႈၼႆႈၼႆႉၼႆၶႃႈၼေႃႈ။ တီႈသီၶဵဝ်ၶဵဝ်ၼႆႉၼႆၶႃႈ။ ပႂ်ႉၶိုၼ်းၼိုင်ႈၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈမၼ်းမႃးၸိူင်ႉၼႆၼႆၶႃႈၼေႃႈ ႁႂ်ႈၵေႃႉၶဝ်မႃးတဵၵ်းထုၵ်ႇပၼ်တင်းမူတ်းၼႆၶႃႈၼေႃႈ။ မႃးတဵၵ်းထုၵ်ႇဝႆႉတင်းမူတ်းၼႆၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးတဵၵ်းပၼ်တီႈၼႆႈထႅင်ႈၼႆၶႃႈ။ ယဝ်ႉၵေႃႈ မႃးတဵၵ်းဢဝ်ထမ်းတေႃႇၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးတဵၵ်းဢဝ်ဢၼုၺၢတ်ႈၼႆၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်လိူၼ်ႈၶိုၼ်ႈ ယဝ်ႉၵေႃႈ မႃးယွမ်းႁပ်ႉၼႆၶႃႈၼေႃႈ။ ၼဵၵ်းတူဝ်ၼႆႉၼႆၶႃႈ တီႈတူဝ်သီၶဵဝ်ၶဵဝ်ၼႆႉၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းတူၵ်းလူင်းၼႆၶႃႈ ႁႂ်ႈၵေႃႉၶဝ် ဢေႃႈ ႁဝ်းမႃးသႂ်ႇပၼ်တီႈၼႆႈၵေႃႈလႆႈၼႆၶႃႈၼေႃႈ။ မႃးၼဵၵ်းတီႈၼႆႈၼႆၶႃႈ။ ၼဵၵ်းၸွမ်းၶႃႈႁဝ်းၼႆၶႃႈၼေႃႈ။ ပႂ်ႉႁႂ်ႈမၼ်းယဝ်ႉၵမ်းၼိုင်ႈၶႃႈ ၵူႈၵေႃႉ။ ဢေႃႈၶႃႈ ဢၼ်ၼၼ်ႉၼႆႉ ပဵၼ်ၼႃႈလၢႆးဢၼ်မႂ်ႇမၼ်းယဝ်ႉၼႆၶႃႈၼေႃႈ။ လႆႈၵႂႃႇၸႂ်ႉလႆႈၵႂႃႇယဝ်ႉၼႆၶႃႈ။ လၢႆးတွၼ်ႈတႃႇလၢႆးၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ႁဝ်းၶႃႈၸႂ်ႉလႆႈၵႂႃႇယဝ်ႉၼႆၶႃႈ။ လၢႆးမႂ်ႇမႂ်ႇႁဝ်းၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၼႆၶႃႈ။ သင်ၸိူဝ်ႉဢူၺ်းၵေႃႉႁဝ်းၵေႃႉလႂ် သူၼ်ၸႂ်ၼႆၶႃႈၼေႃႈ ၶႂ်ႈႁူႉလွၵ်းလၢႆးလဵၼ်ႈၼႆႉ ၽိူမ်ႉတိူမ်းတၢင်းၼႂ်းမၼ်းၼႆႉၼႆၵေႃႈ ၶလိပ်ႉၼႃႈၶႃႈတေမႃးသွၼ်ပၼ်ဢူၺ်းၵေႃႉႁဝ်းထႅင်ႈၼႆၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉ ၶႃႈဝူၼ်ႉဝႃႈ ၵူႈမၼ်းယၢဝ်းၵႂႃႇ တွၼ်ႈတႃႇဢူၺ်းၵေႃႉႁဝ်းၼႆၶႃႈ။ ယွၼ်းပေႃးၵၼ်ၼႆၵေႃႈယဝ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆၶႃႈ။ ယႃႇလိုမ်းၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်းဝႆႉပၼ်ၼႆၶႃႈ။ မႂ်ႇသုင်ၵူႈၵေႃႉၶႃႈ။